မႂ်ႇသုင်ၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ တေဢဝ်ပီႈၼွင်ႉၶဝ် မႃးလဵပ်ႈတူၺ်းပွႆး ႁူမ်ၸူမ်းပီမႂ်ႇတႆးၼႆႉၶႃႈၼေႃႈ။ ၼႆႉၶႃႈ မိူဝ်ႈလဵဝ်ၼႆႉၶႃႈ တေဢဝ်ပီႈၼွင်ႉၶဝ် ၵႂႃႇလဵပ်ႈတူၺ်းၼႂ်းပွႆးၶႃႈၼေႃႈ။ ဢေႃႈၶႃႈ ၸိူဝ်းၼႆႉၵေႃႈ ပဵၼ်တီႈပိူၼ်ႈၶၢႆသႅင်ႇၶၢႆၶူဝ်းၼႆႉၶႃႈၼေႃႈ။ ၶၢႆၶူဝ်း ၶၢႆတၢင်းၶၢႆ ၸိူဝ်းၼႆႉၶႃႈၼေႃႈ။ ၼႆႉၶႃႈ မိူဝ်ႈလဵဝ်ၼႆႉၶႃႈ တိုၵ်ႉၶဝ်ႈမႃးၼႆႉၶႃႈၼေႃႈ။ ၵူၼ်းၵေႃႈ တေဢမ်ႇပေႃးၶိုၼ်းၶႃႈၼေႃႈ။ ၶမ်ႈၼႆႉ တေပဵၼ်ၶမ်ႈဢွၼ်တၢင်းသုတ်းမၼ်းၼႆႉၶႃႈၼေႃႈ။ ၶမ်ႈဢွၼ်တၢင်းသုတ်းမၼ်း ၶမ်ႈတႄႇၸႃႉမၼ်းၼၼ်ႉၶႃႈၼေႃႈ။ ၶမ်ႈၼႆႉတႄႉ ၵူၼ်းၵေႃႈ တေဢမ်ႇပေႃးၶိုၼ်းၼႆႉၶႃႈၼေႃႈ။ ၶမ်ႈတႄႇၸႃႉမၼ်းၵူၺ်းၼႆႉၶႃႈၼေႃႈ။ ၼႆႉၶႃႈ ပီႈၼွင်ႉၶၢႆသႅင်ႇၶၢႆၶူဝ်းတႄႉ မႃးမီးၼမ်ၼႃႇယဝ်ႉၶႃႈၼေႃႈ။ ၼႆႉၶႃႈ ၸိူဝ်းၼႆႉၵေႃႈ တီႈပိူၼ်ႈၶၢႆၶွင် ၶၢႆတၢင်းလဵၼ်ႈၵႂႃႇ ၸိူဝ်းၼႆႉၶႃႈၼေႃႈ။ ၼႆႉၶႃႈ ၶဵင်ႇဝၼ်းၼႆႉၵေႃႈ တေမီးတၢင်းပုၼ်ႉၶႃႈၼေႃႈ။ ၶႃႈ မႃးၸွမ်းၵၼ်ၶႃႈ တူၺ်းတၢင်းပုၼ်ႉၶႃႈၼေႃႈ။ ဢေႃႈၶႃႈ တီႈၶႃႈ တၢင်းၼိုင်ႈၵွၼ်ႇၼႃႇၶႃႈ။ ၼႆႉၵေႃႈ ပဵၼ်ၶဵင်ႇ တီႈပိူၼ်ႈႁွင်ႉၵၢၼ်း တီႈပိူၼ်ႈမႃးၵႃႈၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၵူႈဝႃႈၵတ်းဝႆႉၼႆႉၶႃႈၼေႃႈ။ ၵွင်ႈၵေႃႈ တေဢမ်ႇပေႃးၸႅင်ႈၼေႃႈ။ မၢင်ၵမ်းၵေႃႈ ၸႅင်ႈၼႆႉၶႃႈၼေႃႈ။ ၵတ်းၵေႃႈ ၵတ်းၼႃႇၶႃႈ။ ၼမ်ႉမူၺ်ၼမ်ႉၼၢႆးၵေႃႈ ၼမ်ၼႃႇၶႃႈၼေႃႈ။ တီႈၼႆႈၵေႃႈ ပိူၼ်ႈၶၢႆမၢၵ်ႇၸွၵ်း မၢၵ်ႇဝၢၼ်ၼႆႉၶႃႈၼေႃႈ၊ မၢၵ်ႇမႆႉၼႆႉၶႃႈၼေႃႈ။ ၼႆႉၶႃႈ တီႈၼႆႈၵေႃႈ ပိူၼ်ႈ ပီႈၼွင်ႉႁဝ်းၶဝ် မႃးၶၢႆတၢင်းၶၢႆ ၶွင်ၵိၼ်ၶွင်ယမ်ႉၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ တေဢဝ်ပီႈၼွင်ႉၶဝ် ၵႂႃႇယူႇတီႈတၢင်းၼႂ်းပုၼ်ႉၶႃႈၼေႃႈ၊ တၢင်းပုၼ်ႉၶႃႈၼေႃႈ။ ၶႃႈ ၵူၼ်းၵေႃႈ တေဢမ်ႇပေႃးၶိုၼ်းၶႃႈၼေႃႈ၊ ပဵၼ်ၶမ်ႈဢွၼ်တၢင်းသုတ်းၵူၺ်းၶႃႈလႄႈၼေႃႈ။ ၶႃႈ တၢင်းၼႆႉၵေႃႈ တေပဵၼ်တီႈပိူၼ်ႈၽတ်ႉမၢၵ်ႇၼႆႉၶႃႈၼေႃႈ၊ ၽတ်ႉမၢၵ်ႇ ၽတ်ႉပီႇယႃႇၶဝ်ၼႆႉၶႃႈၼေႃႈ၊ ၽတ်ႉပီႇယႃႇ ၽတ်ႉၼမ်ႉသူမ်ႈၼမ်ႉၸိမ်ႈၶဝ်ၼႆႉၶႃႈၼေႃႈ။ ၼႆႉၶႃႈ သဵင်ပွၵ်ႉ သဵင်သွင်ပွၵ်ႉ လႆႈလင်တူဝ်ၶႃႈၼႃႇၼႆႉ။ ၼႆႉၶႃႈ ၼၼ်ႉၼႆႉ ၵူၼ်းပီႈၼွင်ႉႁဝ်းၶဝ် မႃးလဵပ်ႈၵၼ်ၼႆႉ ၶႃႈၼေႃႈ။ မိူဝ်ႈလဵဝ်ၵေႃႈ တိုၵ်ႉၸဝ်ႉဝႆႉ တိုၵ်ႉၸဝ်ႉယူႇၼႆႉၶႃႈၼေႃႈ။ ၼႆႉၶႃႈ ယၢဝ်းယၢဝ်း ၸွမ်းၵၼ်ၶႃႈၼေႃႈ။ တၢင်းၼႂ်းၼႆႉၵေႃႈ ၵူၼ်းတေၶိုၼ်းယူႇဢိတ်းၼိုင်ႈၼႆၶႃႈၼေႃႈ။ တၢင်းၼႂ်းၼႆႉ တီႈပၢင်ၶဵင်ႇႁွင်ႈၵၢၼ်းၼႆႉ ၵူၼ်းတေဢမ်ႇပႆႇမီးၼႆၶႃႈၼေႃႈ။ တၢင်းၼႂ်းၼႆႉၵေႃႈ ၵူၼ်းၵေႃႈတေၶိုၼ်းဝႆႉယူႇဢိတ်းၼိုင်ႈၼႃႇ။ တၢင်းၼႆႉၵေႃႈ ပဵၼ်တီႈပိူၼ်ႈၽတ်ႉမၢၵ်ႇၼႆၶႃႈၼေႃႈ။ ၼႆႉၶႃႈ ပိူၼ်ႈၽတ်ႉမၢၵ်ႇ ၽတ်ႉပီႇယႃႇၼႆၶႃႈၼေႃႈ။ မိုဝ်းပႆႇမႅၼ်ႈ မႃးတမ်းတူၺ်းၶႃႈ ပီႈၼွင်ႉၶဝ်။ တမ်းမိုဝ်းမႅၼ်ႈၵေႃႈဝႃႈၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၶႃႈ ၼႆႉၶႃႈ ၶဝ်ႈတူၺ်းတၢင်းၼႂ်းပုၼ်ႉၶႃႈၼေႃႈ။ လူတ်ႉၵႃးၵေႃႈၼမ်ၼႃႇ လူတ်ႉၵႃးၵေႃႈၼမ်ၽွင်ႈၶႃႈၼေႃႈ။ ၼႆႉၶႃႈ ၸိူင်ႉၼႆဝႃႈ တီႈပိူၼ်ႈၽတ်ႉမၢၵ်ႇ ၸၢမ်းမိုဝ်းမႅၼ်ႈၶႃႈၼေႃႈ။ ၽႂ်မိုဝ်းမႅၼ်ႈၵေႃႈ မႃးၸၢမ်းလူၺ်ႈၶႃႈ ပီႈၼွင်ႉၶႃႈ။ ၼႆႉၶႃႈ ၼမ်ၼႃႇၶႃႈၼေႃႈ။ မီးၼမ်ၼႃႇၶႃႈ။ ၶႃႈၶႂ်ႈၽတ်ႉၶႃႈၼႃႇ ၶႂ်ႈၽတ်ႉလၢႆလၢႆၶႃႈၼႃႇ။ ၸၢႆႇၵႃး တႄႉၵေႃႈလႆႈၽတ်ႉၶႃႈၼေႃႈ။ မၼ်းၽတ်ႉလၢႆၶႃႈၼေႃႈ။ ၼႆႉ ပႆသိုဝ်ႉၽတ်ႉၶႃႈၼႃႇ။ မႃးၶႃႈ မႃးၶႃႈ။ ၵတ်းၵေႃႈၵတ်းၶႃႈၼႃႇ။ ၶွင်ထႆးၵေႃႈ လဵၵ်ႉၼိုင်ႈၵူၺ်းၶႃႈၼေႃႈ။ ၵတ်းၵတ်းသၼ်ႇသၼ်ႇၼၼ်ႉၶႃႈၼႃႇ။ ၵတ်းၼႃႇၶႃႈ မိူင်းတႆးႁဝ်းၼႆႉ ၵတ်းၼႃႇၶႃႈၼေႃႈ။ ၼႆႉၶႃႈ မႃးတူၺ်းၸွမ်းယဝ်ႉၶႃႈၼေႃႈ။ တီႈပိူၼ်ႈၸၢမ်းမိုဝ်းမႅၼ်ႈၼႆႉ ၼမ်ၼႃႇၶႃႈ။ ၵေႃႈၸၢမ်းမႃးၸၢမ်းတူၺ်းၸွမ်းၶႃႈၼေႃႈ။ ၸၢမ်းတူၺ်းၶႃႈၼေႃႈ။ မိုဝ်းပႆႇမႅၼ်ႈၵေႃႈ ၸၢမ်းတူၺ်း၊ မိုဝ်းမႅၼ်ႈၵေႃႈ ၸၢမ်းလႆႈယူႇ။ ၼႆႉၶႃႈ မႃးတူၺ်းယဝ်ႉၸွမ်းၶႃႈၼေႃႈ။ တေထၢႆႇပၼ်ယဝ်ႉယဝ်ႉၶႃႈၼေႃႈ။ ၼႆႉၵေႃႈ တင်းသွင်ၶၢင်ႈတၢင်းၼႆႉ တေမီးပၢင်ၸၢမ်းယိူင်းမၢႆမူတ်းၼႆၶႃႈၼေႃႈ။ ၼႆႉၶႃႈၼေႃႈ မိူဝ်ႈၽွင်းမႅၼ်ႈၵေႃႈ ၸၢမ်းယိူင်းမၢႆၼႆၶႃႈ။ ပၢင်တေႃႇလွင်းၼႆၶႃႈယဝ်ႉ။ ပၢင်ၸၢမ်းယိူင်းမၢႆၼႆၶႃႈၼေႃႈ။ မိူဝ်ႈၽွင်းမႅၼ်ႈၵေႃႈ ၸၢမ်းလႆႈယူႇၼေႃႈ ၽၢတ်ႇလႆႈယူႇၼေႃႈ တီႈပိူၼ်ႈၽၢတ်ႇမၢၵ်ႇလၢႆၶႃႈၼေႃႈ။ တီႈပၢင်ၽၢတ်ႇမၢၵ်ႇလၢႆၶႃႈၼေႃႈ။ တင်းသွင်ၶၢင်ႈတၢင်း ပဵၼ်တီႈပိူၼ်ႈၽၢတ်ႇမၢၵ်ႇၶႃႈၼေႃႈ။ ၼႆႉၶႃႈ တၢင်းၼႆႉၵေႃႈ ၵူၼ်းၼႆႉ မီးယူႇၽွင်ႈၶႃႈၼေႃႈ။ ၼႆႉ ယၢဝ်းၵႂႃႇတၢင်းပုၼ်ႉၶႃႈၼေႃႈ။ ၼႆႉ ၼၼ်ႉ မီးၼမ်ၼႃႇၶႃႈၼေႃႈ တီႈပဵၼ်ပၢတ်ႇမၢၵ်ႇၼႃႇ။ တူၺ်းယၢဝ်းၸွမ်းၶႃႈၼေႃႈ။ ၼႆႉၶႃႈ ပီႈၼွင်ႉၶဝ် ၽၢတ်ႇဝႃႈ ၽၢတ်ႇတေၵႆႉလႆႈလုၵ်ႉၶႃႈၼႆႉၼႃႇ တိုၵ်ႉလႆႈဢၼ်လဵဝ်ၶႃႈၼႃႇ။ ၼႆႉၶႃႈ ယိူင်းမျၢၼ်ႇမႃႇပီႇယႃႇၼႆႉၶႃႈၼႃႇ ၼႆႉၶႃႈ ၽၢတ်ႇၸိူင်ႉၵေႃႈ ၼၼ်ႉၼႃႇ ဢလူဝ်း တီႈၼၼ်ႈၼႆႉ ၼၼ်ႉၶႃႈၼႃႇၼေႃႈ ၸၢင်ႈဝႃႈၶႃႈၼႃႇ ၽၢတ်ႇၼႆႉ ၵႂၢမ်းတူဝ်ၶႃႈၼႃႇ လူႉလူႉလႅဝ်လႅဝ်ၶႃႈၼႃႇ ၽၢတ်ႇတဵမ်ၵႂႃႇၶႃႈၼႃႇ ၼႆႉၶႃႈ ၽၢတ်ႇယဝ်ႉၽၢတ်ႇထႅင်ႈ ၽၢတ်ႇယဝ်ႉၽၢတ်ႇထႅင်ႈ မၼ်းပဵၼ်ယဝ်ႉ ၼႆႉ ယႃႇသမ်ႉပႆႇတူၵ်းထႅင်ႈၶႃႈ ဢွၼ်ႇ ဢလူဝ်းၼေႃႈ ၼႆႉၶႃႈ ၵေႃႈၼႆႉၶႃႈ တေၶႃႈ တေတူၺ်းၼႂ်းပွႆးထႅင်ႈၼိုင်ႈၶႃႈၼေႃႈ ပီႈၼွင်ႉၶဝ် မႃးၶႃႈ မႃးၶႃႈ ၼႆႉၶႃႈ ဢလူဝ်း မျၢတ်ႈယဝ်ႉမျၢတ်ႈၼေႃႈ ၵေႃႈမျၢတ်ႈ မျၢတ်ႈယဝ်ႉမျၢတ်ႈၼေႃႈ။ ဢေႃႈ ၵမ်းၼႆႉၶႃႈ တေၶႃႈ ၽၢတ်ႇတူၺ်းမၢၵ်ႇပွင်လူမ်းၼႆႉၶႃႈၼေႃႈ ၽၢတ်ႇတူၺ်းၸွမ်းၶႃႈၼေႃႈ။ ဢေႃႈၶႃႈ တေၶႃႈ ၽၢတ်ႇတူၺ်းမၢၵ်ႇပွင်လူမ်းၼႆႉၶႃႈၼေႃႈ ယူႇၸၢင်ႈမိုဝ်း ယူႇမိုဝ်းၸၢင်ႈမႅၼ်ႈပွင်ၶႃႈၼေႃႈ။ မႃးၶႃႈ မႃးၶႃႈ မႃးတူၺ်းၸွမ်းၶႃႈၼေႃႈ။ ဢေႃႈ ၼႆႉၶႃႈ ၽၢတ်ႇတဵမ်ၶႆႈလႄႈ ၶႃႈ တိုၼ်းဢွၼ်ႇဢၼ်ၼိုင်ႈ ၼႆႉၶႃႈၼေႃႈ။ ၼႆႉၶႃႈ လႆႈပၢင်တၢႆးၶႃႈၼေႃႈ။ ၼႆႉၶႃႈ ပၢင်တၢႆး ပၢင်တၢႆးၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ လဵဝ်ပီႈၼွင်ႉၶဝ် မႃးတူၺ်း ၼႂ်းပၢင်ပွႆးထႅင်ႈၵမ်းၼိုင်ႈၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၸွမ်းပၢင်ၼႆႉၶႃႈၼေႃႈ။ ၼႆႉၼႃႇၶႃႈ ၵမ်းၼႆႉ လႆႈၵူၼ်းတဵမ်ပေႃးၶိုၼ်းၶႃႈၼေႃႈ။ မၼ်းတေၸႃႉမၼ်းဝႆႉၵႃႈလႂ်ၼႃႇ။ ဢဝ်မႃးလႄႇတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ ဢၼ်ၼႆႉဝႃႈပဵၼ်ၶဵင်ႇတီႈဝၢၼ်ႈႁွင်ႈၵၢမ်းၼႃႇၼေႃႈ၊ တီႈပၢင်ၶဵင်ႇမုၼ်သိုဝ်ႈ ၶဵင်ႇႁွင်ႈၵၢမ်းၼၼ်ႉၶႃႈၼႃႇၼေႃႈ၊ ၶဵင်ႇတီႈပိူၼ်ႈမႃးၵႃႈၼၼ်ႉၶႃႈၼႃႇၼေႃႈ။ ၼႆႉၶႃႈ ၵမ်းႁဝ်းၶႃႈတေၶႃႈတူၺ်းၸမ်ၸမ်ယူႇၼႃႇ။ ၸိူင်ႉၼၼ် တၢင်းပုၼ်ႉၵေႃႈ ပဵၼ်တီႈပိူၼ်ႈၶၢႆၶဝ်ႈသဵင်ႈၶဝ်ႈသွႆးၼႃႇၼေႃႈ၊ သဵင်ႈၶဝ်ႈပၵ်း သဵင်ႈၶဝ်ႈသွႆးၼၼ်ႉၼႃႇၶႃႈၼႃႇၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ တူၺ်းယၢဝ်းယၢဝ်းၶႃႈၼေႃႈ။ ဢေႃႈ ၼႆႉၶႃႈ ႁူမ်ၸူမ်းပီမႂ်ႇတႆး ဝဵင်းမိူင်းသၢင် ပွၵ်ႈၵမ်း 14၊ 2114 ၼႆႉ ၼႆႉၶႃႈၼေႃႈ။ ၼႆႉၶႃႈ တၢင်းၼိူဝ်မၼ်းၵေႃႈ ပိူၼ်ႈတေႁဵတ်းႁၢင်ႈ ၸဝ်ႈၶူးမေႃတႆးႁဝ်း ၵဝ်ႈၸဝ်ႈ ဝႆႉယူႇၼႆႉၶႃႈၼေႃႈ။ ၼႆႉၶႃႈ တၢင်းၽၢႆႇတႂ်ႈတူဝ်လိၵ်ႈၼႆႉ တေပဵၼ်မူႇဝၢၼ်ႈၼေႃႈ၊ မူႇဝၢၼ်ႈဝဵင်းမိူင်းသၢင်ၼႆႉၶႃႈၼေႃႈ။ ၼႆႉၶႃႈ တီႈၼႆႈၵေႃႈ ပဵၼ်တီႈပိူၼ်ႈသႅင်ႇၶၢႆၶူဝ်းၼႆႉၶႃႈ၊ ပိူၼ်ႈၼင်ႈဢွမ်ႇၽႆးၼႆႉၶႃႈၼေႃႈ၊ ၵတ်းၵေႃႈၵတ်းၼႃႇၶႃႈ၊ ၵတ်းၸီႈၵတ်းၸီႈၼႆႉၶႃႈၼေႃႈ၊ ၵတ်းၶဝ်ႈၼိူဝ်ႉၶဝ်ႈလုပ်ႇၶႃႈၼေႃႈ။ ၼေႃႈ ၵတ်းၼႃႇၶႃႈ ဝႃႈၶႃႈၼႆႉၶႃႈၼႃႇ၊ ယိပ်းၵွင်ႈထႆ ပေႃးဢမ်ႇၶႂ်ႈမၼ်ႈၶႃႈၼႃႇ။ ၼႆႉၶႃႈ ၽူင်းၼႆႉ မူတ်းလႄႈ လႆႈပွၵ်ႈၶႃႈၼေႃႈ၊ ၵတ်းယဵၼ်ယဵၼ်ၼႆႉသေၶႃႈ ၽူင်းၼႆႉၼႃႇ၊ ၵတ်းတီႈၵတ်းဝႃႈၶႃႈၼေႃႈ။ ၼႆႉၶႃႈ ၶႃႈၼႆႉ ၵူၼ်းတဵမ်ပေႃးၶိုၼ်းၶႃႈၼေႃႈ၊ ဝၼ်းတေၸၢမ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ တူၺ်းယၢဝ်းယၢဝ်းၸွမ်းၶႃႈၼေႃႈ။ ဢေႃႈ မႃးၶႃႈ ႁဝ်းမႃးၸၢမ်းမိုဝ်းမႅၼ်ႈထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ၵမ်းၼႆႉ ႁဝ်းတေၸၢမ်းမိုဝ်းမႅၼ်ႈတူၺ်းထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ မႃးၶႃႈ မႃးၶႃႈ တူၺ်းယၢဝ်းယၢဝ်းၸွမ်းၶႃႈၼေႃႈ။